မႂ်ႇသုင် ၸဝ်ႈပီႈၸဝ်ႈၼွင်ႉ ဢူၺ်းၵေႃႉဢေးသေႇ သင်ႇၶၸဝ်ႈ တင်းသဵင်ႈၶႃႈ လႄႈ မဵတ်ႉတႃႇထိုင် တၵႃႇၽူႈထွမ်ႇယိၼ်းႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ မႃးႁူပ်ႉထူပ်းၵၼ် တမ်ႈတီႈဝတ်ႉၾႃႉဝဵင်းဢိၼ်း ဝၢၼ်ႈလၵ်းတႅင်ႇ ဢိူင်ႇပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႆႇၶႃႈ။ ယဝ်ႉ ဝတ်ႉၾႃႉဝဵင်းဢိၼ်းၼႆႉ ၽႂ်ပဵၼ်ၵူၼ်းတႄႇတင်ႈၶိုၼ်ႈမႃးၶႃႈ။ ပေႃးႁဝ်းတူၺ်းၼႂ်းပိုၼ်းတႄႉ ဝတ်ႉၾႃႉဝဵင်းဢိၼ်းၼႆႉ တေပဵၼ်ပၢၼ်မိူဝ်ႈသိုၵ်းတႆးၶႃႈၼေႃႈ။ ပၢၼ်မိူဝ်ႈသိုၵ်းတႆးၼႆႉ တီႈဝတ်ႉၾႃႉဝဵင်းဢိၼ်း ဝၢၼ်ႈလၵ်းတႅင်ႇၼႆႉ မၼ်းပဵၼ်တီႈၶဝ်ႈဢွၵ်ႇ ၵူၼ်းတီႈမႃးၵႃႉမႃးၶၢႆ တင်ႈတႄႇၼႂ်းမိူင်းတႆး ၶဝ်ႈမႃးၼႂ်းမိူင်းထႆးသေလႄႈ ၶဝ်ႈမႃးၼႂ်းပဵင်းလူင်။ ဢၼ်မႃးတႄႇတင်ႈတႄႉတႄႉၼႆႉၵေႃႈ ပေႃးတူၺ်းပိုၼ်းၼႆႉၵေႃႈ မၼ်းပဵၼ်ပၢၼ်သိုၵ်းတႆး။ ပၢၼ်ၼၼ်ႉ လူၺ်ႈၵၢၼ်ဢွၼ်ႁူဝ်ၼမ်းၼႃႈ ႁူဝ်ပေႃႈလူင်ၵွၼ်းၸိူင်း ဢွၼ်ႁူဝ်လုၵ်ႈၼွင်ႉပွင်ပၢႆလႄႈ ၸုမ်းသင်ႇၶၸဝ်ႈ မိူဝ်ႈၼၼ်ႉႁေ မႃးၵေႃႇတင်ႈၵျွင်း မႃးသၢင်ႈၵွင်းမူး မႃႇရၸိၼၸေႇတီႇ ၵႃႈၼႆႉၼႆႉ သင်ႇၶၸဝ်ႈ ပႃးဢၼ်မႃးပဵၼ်ၸဝ်ႈၵွၼ်းၵျွင်းၵႃႈၼႆႉ ဢွၼ်တၢင်းသုတ်းပဵၼ်ၸဝ်ႈၶူးၼၼ်ႇတိယ သေလႄႈ မႃးႁူမ်ႈၵၼ်ၵေႃႇတင်ႈၶိုၼ်ႈမႃးၵျွင်း မိူၼ်တင်းတႄႉၶဝ်ဝႃႈပဵၼ်ၵျွင်းလႅၼ်လိၼ် မၢင်ၵေႃႉၵေႃႈဝႃႈၵျွင်းလီဢေႃႈ မၢင်ၵေႃႉၵေႃႈဝႃႈၵျွင်းလႅၼ်လိၼ်ၼႆႉ ဝၢႆးၼႆႉမႃးၶိုၼ်းတင်ႈၸိုဝ်ႈဝႃႈ ဝတ်ႉၾႃႉဝဵင်းဢိၼ်းၼႆၶႃႈ။ ဝၢႆးသေတႄႇတင်ႈဝတ်ႉၾႃႉဝဵင်းဢိၼ်းမႃး ႁူင်းႁဵၼ်းဝတ်ႉၾႃႉဝဵင်းဢိၼ်းႁၼ်ႉ တႄႇမႃးမိူဝ်ႈပီလႂ် ယဝ်ႉၵေႃႈ ၽႂ်ပဵၼ်ၵူၼ်းတႄႇတင်ႈမႃးၶႃႈ။ ဝတ်ႉၾႃႉဝဵင်းဢိၼ်းၼႆႉ မၼ်းမီးႁူင်းႁဵၼ်းတင်ႈတႄႇ သႃႇသၼႃႇ 2522။ ႁူင်းႁဵၼ်းၼႆႉ ပေႃးတေတူၺ်းဢဝ်ၼႂ်းပိုၼ်းၼႆႉ ဝႃႈတႄႉတႄႉၵေႃႈ ဢၼ်ၵေႃႇတင်ႈၶိုၼ်ႈမႃးၼႆႉၵေႃႈ မၼ်းယူႇတီႈႁူဝ်ၸေႇတၼႃႇ ႁူဝ်ပေႃႈလူင်ၵွၼ်းၸိူင်း ပဵၼ်ၽူႈၼပ်ႉထိုဝ်ပုတ်ႉထသႃႇသၼႃႇတႄႉတႄႉဝႃႈဝႃႈသေလႄႈ ႁၼ်ထိုင်ဝႃႈ ဢၼ်ၼႆႉပဵၼ်လႅၼ်လိၼ်တႆးထႆး လွၼ်ႉ ၵူႈၸၢဝ်းၶိူဝ်းၸိူဝ်းမႃးထိုင်ၸွမ်းလႅၼ်လိၼ်ၼႆႉ ဢမ်ႇမီးတီႈႁဵၼ်းလိၵ်ႈႁဵၼ်းလၢႆး ၵမ်ႈပႃႈၼမ်ၵေႃႈ ပဵၼ်လုၵ်ႈဢွၼ်ႇတီႈမီးတၢင်းတုၵ်ႉယၢၵ်ႈၶၢၼ်ၸႂ် ပေႃႈမႄႈဢမ်ႇပေႃးမီးသင်သေလႄႈ ပဵၼ်လုၵ်ႈဢွၼ်ႇတီႈယုၵ်ႉယၢႆႉၶၢႆႉမႃးၼႂ်းမိူင်းတႆးသေလႄႈ မႃးယူႇၸွမ်းလႅၼ်လိၼ်ၸိူဝ်းၼႆႉႁေ ႁူဝ်ပေႃႈလူင်ၼႆႉ ႁၼ်ထိုင်ၸိူင်ႉၼၼ်ၼႆ ၸင်ႇတေလႆႈမႃးၵေႃႇတင်ႈႁူင်းႁဵၼ်းၼႆ။ ၵၢၼ်ၵေႃႇတင်ႈႁူင်းႁဵၼ်းၵႃႈၼႆႉၼႆႉ မိူၼ်တင်းတႄႉ လုၵ်ႈဢွၼ်ႇၵူၼ်းႁိူၼ်းၵေႃႈ မႃးႁဵၼ်းယူႇၵႃႈတီႈၼႂ်းၵျွင်း မၼ်းတေမီးႁူင်းႁဵၼ်းၽၢႆႇတၢင်းၼိူဝ် တီႈယူႇတၢင်းၾင်ႇတႆးၼႆႉၼႃႇ လုၵ်ႈဢွၼ်ႇၵူၼ်းႁိူၼ်းၵေႃႈမႃးႁဵၼ်း သင်ႇၶၸဝ်ႈၵေႃႈမႃးႁဵၼ်း ႁဵၼ်းႁူမ်ႈႁွမ်းၸွမ်းၵၼ်။ မိူဝ်ႈပၢၼ်ၼၼ်ႉၵေႃႈ ပဵၼ်မႄႈသြႃႇမႄႇရီႇၶဝ်ၸိူဝ်းၼႆႉ ပဵၼ်ၶူးသွၼ်ၶႃႈၼႃႇ ၶူးၵေႃႈမီးလၢႆၵေႃႉ ၽၢႆႇသင်ႇၶၸဝ်ႈၵေႃႈတေမီး ဢၼ်မႃးႁဵတ်းၶူး ဢွၼ်တၢင်းၵေႃႈတေပဵၼ်ၸဝ်ႈသြႃႇဢိၼ်းတႃး ဢမ်ႇၼၼ်ၵေႃႈ မိူဝ်ႈလဵဝ် ပဵၼ်ၸဝ်ႈၵွၼ်းၵျွင်းဝတ်ႉပႃႇပဝ်ႉ လႆႈပဵၼ်ၽြႃးၶူးဢမွၼ်းဝီႇရၶုၼ်းၼႆႉ ၼွၵ်ႈသေၼၼ်ႉ တေမီးၸဝ်ႈသြႃႇလူင် ၸဝ်ႈသြႃႇၸိၼ ဝတ်ႉပဵင်းလူင်ၶဝ် ၸဝ်ႈသြႃႇသႃႇသၼႃႇမႄႈႁွင်ႈသွၼ်ၶဝ် မီးသင်ႇၶၸဝ်ႈလၢႆတူၼ်လၢႆပႃးသေလႄႈ ႁူမ်ႈၵၼ်ၼႆဝႃႈ လူဝ်ႇလႆႈမီးႁူင်းႁဵၼ်းဢိူဝ်ႈၼႆ မႃးတင်ႈႁူင်းႁဵၼ်း ပရိယတ်ႉ တမ်ႈတီႈဝတ်ႉၾႃႉဝဵင်းဢိၼ်း။ ပေႃးဝၢႆးၼၼ်ႉမႃးၼႆ ဢၼ်ပဵၼ်ၵူၼ်းႁိူၼ်းၼႆႉ တေလႆႈၶၢႆႉလူင်းၵႂႃႇပၢင်ၵမ်ႉၵေႃႇၼႆ ၵႂႃႇႁဵတ်းႁူင်းႁဵၼ်းၸၼ်ႉသုင်ပၢင်ၵမ်ႉၵေႃႇ ဢၼ်မီးၶူးၸၢႆးမူးပဵၼ် ၶူးယႂ်ႇၼႂ်းႁူင်းႁဵၼ်း ပၢင်ၵမ်ႉၵေႃႇၼၼ်ႉ တေႃႇပေႃးထိုင် ဝၢႆးၼၼ်ႉမႃးၵေႃႈ တီႈၵျွင်းၵေႃႈ သင်ႇၶၸဝ်ႈၵေႃႈ ယင်းတိုၵ်ႉမီးၵၢၼ်ႁဵၼ်းၵၢၼ်သွၼ်ယူႇ မိူဝ်ႈၽွင်းၼၼ်ႉတႄႉၼႃႇ။ တီႈဢၼ်သင်ႇၶႃႇၶဝ်ၸဝ်ႈမႃးယူႇၼမ်တီႈသုတ်း မိူဝ်ႈပီလႂ်ၶႃႈ။ မၼ်းပဵၼ်ပီဝၢႆးသေတင်ႈႁူင်းႁဵၼ်း သႃႇသၼႃႇ တေမွၵ်ႈ 2523၊ 24၊ 25 ၸိူဝ်းၼႆႉ ပဵၼ်တီႈသင်ႇၶၸဝ်ႈ သႃႇမၼေႇၸဝ်ႈ ၼႂ်းၸိုင်ႈတႆး ဢွၼ်ၵၼ်ၶဝ်ႈမႃးယူႇ ၼႂ်းႁူင်းႁဵၼ်းပရိယတ်ႉ တမ်ႈတီႈဝတ်ႉၾႃႉမိူင်းဢိၼ်း ၼမ်တီႈသုတ်းဢေႃႈ မွၵ်ႈ တေမီးယူႇမွၵ်ႈ 200 ပၢႆ ၸမ် 300 ၼႆႉၼႃႇ။ မိူဝ်ႈပၢၼ်ၼၼ်ႉသမ်ႉ ဢဝ်ငိုၼ်းတီႈလႂ်မႃးၸတ်းၵၢၼ်ႁဵၼ်းၵၢၼ်သွၼ်ၶႃႈလႃႇ။ မၼ်းတေၵဵဝ်ႇလူၺ်ႈလွင်ႈ ၽူႈမီးၸေႇတၼႃႇ ဢွၼ်ႁူဝ်ၼမ်းၼႃႈ မၼ်းယူႇတီႈႁူဝ်ၼႃႈ။ တီႈၼႆႈၼႆႉ ပေႃးမႃးတူၺ်းတႄႉ မၼ်းတေပဵၼ် ႁူဝ်ပဝ်ႈလူင်ၵွၼ်းၸိူင်း ပဵၼ်တီႈပိုင်ႈဢိင် သင်ႇၶၸဝ်ႈ တႄႉတႄႉဝႃႈဝႃႈ။ ႁူဝ်ပဝ်ႈလူင်ၵွၼ်းၸိူင်းၼႆႉ လႆႈၸတ်းၵၢၼ်ႁဵၼ်းၵၢၼ်သွၼ် ပၼ်ႁႂ်ႈမီးၵၢၼ်ႁဵၼ်းၵၢၼ်သွၼ် ပိတ်ႉၸေးသီႇပိူင် ၼႂ်းၵၢၼ်ၼႂ်းၵျွင်း တီႈဝတ်ႉၾႃႉမိူင်းဢိၼ်းႁဝ်းၼႆႉၵေႃႈ ယူႇတီႈႁူဝ်ပဝ်ႈလူင်ၵွၼ်းၸိူင်းၼႆႉ ပဵၼ်ၽူႈမီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ် တႄႉတႄႉဝႃႈဝႃႈသေလႄႈ တင်ႈတႄႇ ၵၢၼ်ႁဵၼ်းၵၢၼ်သွၼ် ၶိူင်ႈၵႅမ်ၵၢၼ်ႁဵၼ်းၵၢၼ်သွၼ် တေႃႇပေႃးထိုင်ငိုၼ်းလိူၼ်ၶူး ၸိူဝ်းၼႆႉၵေႃႈ ယူႇတီႈႁူဝ်ပဝ်ႈလူင်ၵွၼ်းၸိူင်း။ ယဝ်ႉၵေႃႈ ၵၢၼ်ၵေႃႇသၢင်ႈႁူင်းႁဵၼ်း ၵၢၼ်ၵေႃႇသၢင်ႈ တီႈယူႇတီႈသဝ်း သင်ႇၶၸဝ်ႈၶဝ် ၸိူဝ်းၼႆႉၼႆႉၵေႃႈ ယူႇတီႈႁူဝ်ပဝ်ႈလူင်ၵွၼ်းၸိူင်းၼႆႉ ၸတ်းပၼ်ၼႆ။ ပေႃးဝႃႈ တင်းသင်ႇၶၸဝ်ႈ တင်းႁူဝ်ပဝ်ႈလူင် လႆႈဢုပ်ႇၵၼ်မႃးယဝ်ႉၵေႃႈ ၵၢၼ်ၸိူဝ်းၼၼ်ႉၵေႃႈ ႁဵတ်းၵႂႃႇလႆႈ ငၢႆႈငၢႆႈလူမ်လူမ်ၼႆ လႆႈဝႃႈ ယွၼ်ႉပိူဝ်ႈၽူႈမီးၸေႇတၼႃႇသေလႄႈ ဢွၼ်ႁူဝ်ၼမ်းၼႃႈ ႁဵတ်းသၢင်ႈၼၼ်ႉၵၼ်ၼႃႇ။ ဝၢႆးၼၼ်ႉမႃး ၵွပ်ႈသင်လႄႈ သင်ႇၶၸဝ်ႈ ၸင်ႇယွမ်းမႃး ၵူႈပီၵူႈပီၶႃႈ။ ဢၼ်ၼႆႉ တေၵဵဝ်ႇလူၺ်ႈလွင်ႈ သွင်လွင်ႈၼေႃႈ။ ၶေႃႈထီႉၼိုင်ႈၼႆႉၵေႃႈ ယွၼ်ႉပိူဝ်ႈ ႁူဝ်ပဝ်ႈလူင်ၵွၼ်းၸိူင်းၼႆႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈပီသႃႇသၼႃႇ 2534 ၼႃႇ။ ပေႃးဝႃႈ ၽူႈၵမ်ႉၵႅမ်ထႅမ်ၸွႆႈ ၼႂ်းပိတ်ႉၸေးသီႇပိူင် ၼႂ်းၵၢၼ်ၼႂ်းၵျွင်းၼႆႉ ၽူႈဢွၼ်ႁူဝ်ၼမ်းၼႃႈၼၼ်ႉ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆ ၵူႈမဵဝ်းမဵဝ်းၵေႃႈ မၼ်းၵေႃႈယုပ်ႈယွမ်းမႃး။ ပေႃးမၼ်းယုပ်ႈယွမ်းမႃး သင်ႇၶၸဝ်ႈၶဝ်ၼႆႉၵေႃႈ ယႅၵ်ႈယၢႆႈၵၼ် ၵမ်ႈၽွင်ႈၵေႃႈ သိုပ်ႇၵႂႃႇႁဵၼ်းတၢင်ႇတီႈ ၵမ်ႈၽွင်ႈၵေႃႈ ၶိုၼ်းမိူဝ်းၼႂ်းမိူင်းတႆး ၸိူဝ်းၼႆႉၵေႃႈမီးၼႃႇ။ ဢၼ်ၼႆႉဢၼ်ၼိုင်ႈ။ ဢၼ်ထီႉသွင်ၼႆႉၵေႃႈ ယွၼ်ႉလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ပိူဝ်ႈထိုင်မႃးတီႈ ပီဢၼ်ၶုၼ်သႃႇဝၢင်းၶိူင်ႈၼႃႇ။ ပေႃးဝႃႈၶုၼ်သႃႇၼႆႉဝၢင်းၶိူင်ႈယဝ်ႉၼႆ ဢွၼ်တပ်ႉသိုၵ်း MTA ဝၢင်းၶိူင်ႈပၼ်မၢၼ်ႈယဝ်ႉၵေႃႈ သင်ႇၶၸဝ်ႈၸိူဝ်းယူႇၼႂ်းၼႆႉၵေႃႈ ဢွၼ်ၵၼ်ၶၢႆႉတီႈယူႇ ၵွပ်ႈပိူဝ်ႈမၼ်းမီးၵၢၼ်လႅၵ်ႈလၢႆႈ ၵၢၼ်သႃႇသၼႃႇလႄႈ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းႁၢင်ႇၵၼ်ဢမ်ႇလႆႈ မၼ်းတိုၼ်းၸွမ်းၵၼ်။ ပေႃးဝႃႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၼိမ်သဝ်းၸိူဝ်းၼႆႉလႄႈသင်ၼႆ ၵၢၼ်သႃႇသၼႃႇ သင်ႇၶၸဝ်ႈၸိူဝ်းသွၼ်လိၵ်ႈသွၼ်လၢႆးၸိူဝ်းၼၼ်ႉၼႆၵေႃႈ တေမီးႁႅင်းၸႂ်။ ပေႃးဝႃႈၽၢႆႇၵၢၼ်မိူင်းဢမ်ႇၼိမ်သဝ်း မီးလွင်ႈလႅၵ်ႈလၢႆႈၵၼ်မႃးၵေႃႈ ၼႂ်းသႃႇသၼႃႇၵေႃႈ မၼ်းတုမ်ႉတိူဝ်ႉမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမႃးတူၺ်းတီႈၼႆႈၼႆႉ မၼ်းတေပဵၼ်သွင်ဢၼ်ၼႆႉသေလႄႈ ႁဵတ်းႁႂ်ႈသင်ႇၶၸဝ်ႈၶဝ် ယွမ်းလူင်း ယွမ်းလူင်း တေႃႇပေႃးမူတ်းၵႂႃႇ မိူဝ်ႈပၢၼ်ဝၢႆးသေၶုၼ်သႃႇဝၢင်းၶိူင်ႈၵႂႃႇၼႃႇ။ ၸဝ်ႈၶူးႁဝ်း လုၵ်ႉတီႈလႂ်မႃး လႄႈသမ်ႉမႃးယူႇတီႈဝတ်ႉၾႃႉဝဵင်းဢိၼ်းၼႆႉ မိူဝ်ႈပီလႂ်ၶႃႈ။ ဢေႃႈ လုၵ်ႉတီႈၶူဝ်လမ်ၼႃႇ။ ၶႃႈႁဝ်း ၸဵမ်မိူဝ်ႈပဵၼ်သၢင်ႇၵေႃႈ ႁဵတ်းၸဝ်ႈသၢင်ႇတီႈၶူဝ်လမ် တေႃႇပေႃးထိုင်ၸၢင်း တီႈဝတ်ႉထမ်ႇမသုၶ ၵျွင်းလူင်ၶူဝ်လမ်သေလႄႈ ၶဝ်ႈမႃးယူႇတီႈၼႆႈ။ မိူဝ်ႈမႃးၵေႃႈ ယွၼ်ႉပိူဝ်ႈဝႃႈ တီႈယူႇတီႈၶူဝ်လမ်ၼႆႉၵေႃႈ ႁဝ်းၶႃႈ လႆႈႁူမ်ႈၵၼ်ႁဵတ်း ဢၼ်ပဵၼ်ႁူင်းႁဵၼ်းပရိယတ်ႉ တီႈၸဝ်ႈသြႃႇလူင် ၸဝ်ႈသြႃႇဢိၼ်ႇတၵ တေလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ဢၼ်တီႈၸဝ်ႈၼႃႈတီႈၽၢႆႇတၢင်းမၢၼ်ႈၶဝ်ႁွင်ႉၵႂႃႇသေလႄႈ လႆႈႁၢႆတူဝ်ၵႂႃႇ။ ၸဵမ်မိူဝ်ႈဝၼ်းၼၼ်ႉ ပေႃးဝၢႆးၼၼ်ႉၵေႃႈ ၸုမ်းသင်ႇၶႃႇၸဝ်ႈႁဝ်းၵေႃႈ ဢွၼ်ၵၼ်ၵႂႃႇ ႁင်းၽႂ်ႁင်းမၼ်းသေလႄႈ ၶႃႈႁဝ်းၵေႃႈလႆႈမႃးတၢင်းမိူင်းထႆး ယူႇတၢင်းၵဵင်းမႆႇသေလႄႈ ယိၼ်းဝႃႈ တီႈဝတ်ႉၾႃႉဝိၼ်းဢိၼ်းၼႆႉ မီးၵၢၼ်ပိုတ်ႇၵၢၼ်ႁဵၼ်းၵၢၼ်သွၼ်သေလႄႈ ၸွႆႈလိူဝ်လွၼ်ႉ တီႈတုၵ်ႉၶ တီႈၶႂ်ႈႁဵၼ်းလိၵ်ႈထႆး ၵေႃႈလႆႈယိၼ်း ၶႃႈႁဝ်းၵေႃႈမႃးမိူဝ်ႈပီ 2541 မိူဝ်ႈၶဝ်ႈမႃးၼႆႉ တီႈတႄႉမၼ်း ႁူင်းႁဵၼ်းၵႃႈၼႆႉ မၼ်းၶၢတ်ႇၵႂႃႇၵမ်းၼိုင်ႈၼႆႉ ဢၼ်ၶိုၼ်းမႃးတႄႇတင်ႈႁူင်းႁဵၼ်းတီႈၼႆႈၼႆႉ မၼ်းပဵၼ်ၸဝ်ႈၶူးလူင်ႁဝ်းၶႃႈ ၸဝ်ႈၶူးမႁႃႇၸရိၵ မိူဝ်ႈလဵဝ်ၼႆႉပဵၼ်ၽြႃးၶူးသီၵလယၼထႃးတႃး ၸဝ်ႈၵွၼ်းၵျွင်းပဵင်းလူင်ၼႆႉ မႃးပဵၼ်ၶူးယႂ်ႇတီႈၼႆႈသေလႄႈ ၵပ်းသိုပ်ႇၵႂႃႇထိုင် လၢႆမူႇလၢႆၸုမ်း လၢႆဢူင်းၵွၼ်း တႃႇတေလႆႈမႃးၸွႆႈထႅမ် ၵႃႈၼႆႉသေလႄႈ ၸဝ်ႈၶူးႁဝ်းၶိုၼ်းမႃးပိုတ်ႇၶိုၼ်းႁူင်းႁဵၼ်း တီႈၼႆႈၼႆႉ ၶႃႈမႃးပီၼၼ်ႉၵေႃႈ တေမီးလုၵ်ႈႁဵၼ်းၼႆႉ မွၵ်ႈ 30 ပၢႆ ၵွပ်ႈပိူဝ်ႈၼၼ်လႄႈ တေလႆႈဝႃႈပဵၼ်ႁူင်းႁဵၼ်းတီႈၼႆႈၼႆႉၵေႃႈ ယူႇတီႈၸဝ်ႈၶူးလူင်ႁဝ်းၶႃႈ ၸဝ်ႈၶူးမႁႃႇၸရိၵ ပဵၼ်ၵူၼ်းၶိုၼ်းမႄးတႄႇတင်ႈၶိုၼ်ႈမႃးထႅင်ႈၵမ်းၼိုင်ႈ။ ၸဝ်ႈၶူးႁဝ်းလႆႈႁပ်ႉဝႆႉတႅင်ႇတင်ႈ ၸဝ်ႈၵွၼ်းၵျွင်းမိူဝ်ႈလႂ်ၶႃႈ။ မိူဝ်ႈပီသႃႇသၼႃႇ 2557 ၶႃႈ။ တင်ႈတႄႇၸဝ်ႈၶူးႁဝ်းမႃးယူႇတီႈဝတ်ႉၾႃႉဝဵင်းဢိၼ်းၼႆႉ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈၶႃႈ။ ပေႃးတေလၢတ်ႈလွင်ႈယၢပ်ႇၽိုတ်ႇတႄႉ ဢမ်ႇဝႃႈတီႈလႂ်ၼေႃႈ ၵူၼ်းႁဝ်းယူႇတီႈလႂ်ၵေႃႈ မၼ်းတိုၼ်းမီးလွင်ႈယၢပ်ႇၽိုတ်ႇ။ ၵူၺ်းၵႃႈ ၼႂ်းၵၢၼ်ယၢပ်ႇၽိုတ်ႇဢၼ်ဝႃႈ ၸွင်ႇႁဝ်းတေၽၢၼ်ႇပူၼ်ႉၵႂႃႇလႆႈၼႆ ပေႃးမႃးတူၺ်းတီႈမႃးယူႇၵႃႈၼႆႉၼႆႉ မိူၼ်တင်းၵေႃႈ မိူဝ်ႈမႃးယူႇၸွမ်းၸဝ်ႈၶူးလူင်ႁဝ်းၶဝ်တႄႉၵေႃႈ တေဢမ်ႇမီးပၼ်ႁႃသင်။ ပေႃးဝၢႆးသေ မီးပၼ်ႁႃၵၢၼ်ယိုဝ်းၵၼ်ၸွမ်းလႅၼ်လိၼ်ၼႆႉ မိူဝ်ႈပီသႃႇသၼႃႇ 2545 မီးၵၢၼ်ပၢင်တိုၵ်းၸိူဝ်းၼႆႉသေလႄႈ ဝၢႆးၼၼ်ႉမႃးၵေႃႈ ႁဝ်းၶႃႈလႆႈၶၢႆႉႁူင်းႁဵၼ်းပရိယတ်ႉၵႃႈၼႆႉၵႂႃႇႁေ ပေႃးဝႃႈပီသႃႇသၼႃႇ 2546 ၼႆႉ ၶိုၼ်းၶဝ်ႈမႃးၶိုၼ်းၼႆႉ မိူဝ်ႈၽွင်းၼၼ်ႉလႄႈ တေလႆႈဝႃႈပဵၼ်ဢၼ်ယၢပ်ႇၽိုတ်ႇတႄႉတႄႉဝႃႈဝႃႈ လွင်ႈၵၢၼ်ၵိၼ်ၵၢၼ်ယမ်ႉ လွင်ႈၵၢၼ်ႁဵၼ်းၵၢၼ်သွၼ် လွင်ႈတီႈယူႇတၼ်းသဝ်း ၸိူဝ်းၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈဝႃႈ။ ယွၼ်ႉသင်ၼႆ ႁူင်းႁဵၼ်းပရိယတ်ႉ ဝတ်ႉၾႃႉဝဵင်းဢိၼ်းႁဝ်းၶႃႈၼႆႉ တင်ႈတႄႇ တင်ႈႁူင်းႁဵၼ်းမႃး တေႃႇပေႃးထိုင်ဝၼ်းမိူဝ်ႈၼႆႉ ႁူင်းႁဵၼ်းပႆႇပဵၼ်တၢင်းၵၢၼ် ပႆႇလႆႈႁပ်ႉလွင်ႈၸွႆႈထႅမ် တၢင်းလူင်ပွင်ၸိုင်ႈလႄႈသင် တၢင်းသႃႇသၼႃႇလႄႈသင်ၼႆႉ မၼ်းပဵၼ်ႁူင်းႁဵၼ်းတီႈႁႃဢဝ်ႁင်းၵူၺ်းသေလႄႈ တေလႆႈႁႃငူပ်ႉပမၢၼ်း တႃႇတေမႃးၸႂ်ႉၸၢႆႇၼႂ်းၵၢၼ်ႁူင်းႁဵၼ်းၸိူဝ်းၼႆႉ ဢမ်ႇၵိုတ်းဢမ်ႇလိုဝ်ႈ ၵူႈပီပီ လူဝ်ႇလႆႈႁႃယူႇတႃႇသေႇ ၸိူင်ႉၼႆယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉပဵၼ်တၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈ။ ၵူၺ်းၵႃႈ မိူဝ်ႈၽွင်းၼၼ်ႉ ႁဝ်းယၢပ်ႇၽိုတ်ႇသေတႃႉၼႆၵေႃႈ ႁဝ်းမႃးဝူၼ်ႉဝႃႈ ပေႃးဢဝ်တၢင်းၵႂၢမ်းသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈဝႃႈတႄႉ ပေႃးမီးဢၼ်လပ်းသိင်ႇၵေႃႈ တေမီးဢၼ်လႅင်းၼႆ ႁဝ်းၵေႃႈႁၼ်ထိုင်ဝႃႈ ဝၼ်းၼိုင်ႈမၼ်းတေလႅင်းယူႇယဝ်ႉၼႆ ၶတ်းၸႂ်ႁဵတ်းသၢင်ႈ ဢမ်ႇၵိုတ်းဢမ်ႇလိုဝ်ႈသေလႄႈ ဢွၼ်သွၼ် ၵၢၼ်ႁဵၼ်းၵၢၼ်သွၼ်ၼႆႉၵေႃႈ ဢမ်ႇၵိုတ်းဢမ်ႇလိုဝ်ႈ ႁဵတ်းသၢင်ႈ တေႃႇပေႃးထိုင်ဝၼ်းမိူဝ်ႈၼႆႉဢႃႈ။ ပၢၼ်ၸဝ်ႈၶူးႁဝ်းမႃးယူႇတီႈဝတ်ႉၾႃႉဝဵင်းဢိၼ်းၼႆႉ လႆႈဢွၼ်ႁူဝ်ႁဵတ်းသၢင်ႈပၼ်သင်ၽွင်ႈၶႃႈ။ ၶၢဝ်းယၢမ်းတင်ႈတႄႇမႃးယူႇဝတ်ႉၾႃႉဝဵင်းဢိၼ်းၼႆႉၵေႃႈ 10 ပီပၢႆဢႃႈၼႃႇ ၸမ် 20 ပီဢႃႈ။ ပေႃးတူၺ်းဢၼ်ႁဝ်းလႆႈႁဵတ်းလႆႈသၢင်ႈၼႆႉၵေႃႈ ဢၼ်ၼိုင်ႈၵေႃႈ လႆႈၸွႆႈလိူဝ် လုၵ်ႈလုၵ်ႈလၢၼ်လၢၼ်ႁဝ်း ၸိူဝ်းမီးတၢင်းယၢပ်ႇၽိုတ်ႇ ဢၼ်ၼႆႉၵေႃႈ လႆႈၸွႆႈမႃးတင်းၼမ်တင်းလၢႆ။ ပေႃးမႃးယူႇတီႈၼႆႈ သွၼ်ပၼ် သူင်ႇၵႂႃႇႁဵၼ်းတေႃႇတၢင်ႇတီႈ။ ထႅင်ႈၵၢၼ်ႁဵတ်းၵၢၼ်သၢင်ႈၼႆႉၵေႃႈ လႆႈဢွၼ်ႁူဝ်ၽူႈမီးၸေႇတၼႃႇၶဝ် မႃးမႄးၵုမ်းလုမ်းလႃး ဝိႁၢၼ်လူင်ႁဝ်းၶႃႈၼႆႉလႄႈသင် မႄးၵုမ်းလုမ်းလႃး ၵွင်းမူး ႁူဝ်ပဝ်ႈလူင်ၵွၼ်းၸိူင်းၼၼ်ႉလႄႈသင်ၼႆ ၼႆႉၵေႃႈ လႆႈႁဵတ်းသၢင်ႈမႃး ဢွၼ်ႁူဝ်မႃး။ လိူဝ်သေၼၼ်ႉ ႁဵတ်းသၢင်ႈၼႂ်းၵၢၼ်ၼႂ်းၵျွင်း သဵၼ်ႈတၢင်းသၢႆတၢင်း ၵေႃႇသၢင်ႈၽြႃးမၢႆမိူင်း ဢၼ်ပဵၼ်ၽြႃးယႂ်ႇတီႈသုတ်းၶွင်ၼႂ်းၸႄႈဝဵင်းႁႅင်ႁဝ်းၶႃႈၼႆႉ ဢၼ်ၼၼ်ႉၵေႃႈ လႆႈၵေႃႇသၢင်ႈမႃး။ ၼႆႉၵေႃႈ လႆႈပဵၼ်ၽွၼ်းငၢၼ်း တီႈႁဵတ်းသၢင်ႈမႃး ဢမ်ႇၵိုတ်းဢမ်ႇလိုဝ်ႈ တင်ႈတႄႇမႃးယူႇမႂ်ႇမႂ်ႇ တေႃႇပေႃးထိုင်ဝၼ်းမိူဝ်ႈၼႆႉၶႃႈ။ ဢၼ်ႁဝ်းလႆႈႁူမ်ႈမိုဝ်းၵၼ်ႁဵတ်းသၢင်ႈမႃး ၵၢၼ်ငၢၼ်းၸိူဝ်းၼႆႉ ၸူဝ်ႈမႃးယူႇၵႃႈၼႆႉၵေႃႈ ၶၢဝ်းတၢင်း 10 ပီပၢႆၼႆႉ ဢၼ်ၼႆႉၶႂ်ႈဢၼုမေႃးထၼႃႇ ၶွပ်ႈၸႂ်ထိုင် ၽူႈမီးၸေႇတၼႃႇၶဝ် လႆႈႁူမ်ႈမိုဝ်းၵၼ်ႁဵတ်းသၢင်ႈၵႂႃႇ မိူၼ်ၸိူင်ႉၼင်ႇ ၵၢၼ်ၵေႃႇသၢင်ႈလႄႈသင် မိူၼ်ၸိူင်ႉၼင်ႇ ၵၢၼ်ႁဵၼ်းၵၢၼ်သွၼ်လႄႈသင်ၼႆႉ ၵူႈမူႇၵူႈၸုမ်းၼႆႉ မီးတၢင်းဢၼုမေႃးထၼႃႇ ႁူမ်ၸူမ်းတႄႉတႄႉဝႃႈဝႃႈသေလႄႈ ၶွပ်ႈၸႂ်တႄႉတႄႉဝႃႈဝႃႈ။ ၼႃႈၵၢၼ်ႁဝ်း ႁႂ်ႈပေႃးႁိုင်ၵႂႃႇၶၢဝ်းၼႃႈၼၼ်ႉၵေႃႈ သမ်ႉလူဝ်ႇလႆႈသိုပ်ႇႁဵတ်းသၢင်ႈၵႂႃႇထႅင်ႈၶႃႈ။ လိုၼ်းသုတ်း ၸဝ်ႈၶူးႁဝ်းၶႃႈ ၶႂ်ႈၽၢၵ်ႇထိုင်ၵူၼ်းထွမ်ႇတူၺ်းႁဝ်း မီးသင်ၽွင်ႈၶႃႈ။ ႁဝ်းၶႃႈဝႃႈ ၵၢၼ်သႃႇသၼႃႇၼႆႉ ၵၢၼ်ဢၼ်ႁဝ်းၶႃႈလူဝ်ႇလႆႈၸွႆႈထႅမ်ၼႂ်းသႃႇသၼႃႇၼႆႉ မိူဝ်ႈလဵဝ်ၵေႃႈမီး မိူဝ်းၼႃႈၵေႃႈ တိုၼ်းလူဝ်ႇလႆႈပဵၼ်ၸိူင်ႉၼၼ်ၼႆ။ ႁဝ်းမႃးတူၺ်းတၢင်းယၢပ်ႇၽိုတ်ႇ မိူၼ်ၸိူင်ႉၼင်ႇ ႁူင်းႁဵၼ်းပရိယတ်ႉတိ သႃႇသၼၽြႃးပဵၼ်ၸဝ်ႈ တမ်ႈတီႈဝတ်ႉၾႃႉဝဵင်းဢိတ်းၼႆႉ ႁဝ်းၶႃႈမီး 70-80 ၵူၺ်းၼႆၵေႃႈ ပဵၼ်ဢၼ်မီးတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈ မၢင်ပွၵ်ႈၼႃႇ။ ၵမ်းၼႆႉ ဢၼ်မီးၼႂ်းမိူင်းတႆးၸိူဝ်းၼၼ်ႉလူး မိူၼ်ၸိူင်ႉႁူင်းႁဵၼ်းပရိယတ်ႉ ႁူင်းႁဵၼ်းသင်ႇၶၸဝ်ႈၼႆႉ မၢင်တီႈၼႆႉ မီးပဵၼ် 200 300 ၼႆ ၶဝ်သမ်ႉတေယၢပ်ႇမွၵ်ႈႁိုဝ်ၼႆ။ ၵွပ်ႈၼၼ်ၼႆ ႁဝ်းမႃးတူၺ်းၵၢၼ်ႁဵတ်းၵၢၼ်သၢင်ႈႁဝ်းမၢင်မဵဝ်းၼႆႉ ႁဝ်းၸွႆႈထႅမ်ၸွင်ႇမၼ်းပဵၼ်ၽွၼ်းလီႁႃႉၼႆ ႁဝ်းလူဝ်ႇမႃးထတ်းသၢင်တူၺ်းတီႈၼႆႈ။ မိူၼ်ၸိူင်ႉၼင်ႇ ႁဝ်းႁဵတ်းပွႆးယႂ်ႇလၢမ်းလူင် ၼႂ်းမိူင်းတႆးလႄႈသင် ၼႂ်းမိူင်းထႆးလႄႈသင်ၼႆ သဵင်ႈငိုၼ်း ႁဵတ်းပွႆးၼိုင်ႈတီႈၼႆႉ ပေႃးၼႂ်းမိူင်းတႆးၵေႃႈ သႅၼ်ပွင်းမၼ်း ႁူဝ်ပၢၵ်ႇႁူဝ်ႁဵင်ၵေႃႈ ပဵၼ်လႆႈယူႇ။ ပေႃးၼႂ်းမိူင်းထႆးၵေႃႈ ႁဵတ်းပွႆးၼိုင်ႈပၢင်ၼႆႉ သဵင်ႈပဵၼ် လၢႆလၢၼ်ႉငိုၼ်းထႆးၵေႃႈ ပဵၼ်လႆႈယူႇ။ ၵွပ်ႈၼၼ်လႄႈ တႃႇသႃႇသၼႃႇႁဝ်းလူး တႃႇလုၵ်ႈလၢၼ်ႁဝ်းတေမီးၶႂၢမ်းႁူႉ တေႁႂ်ႈႁိူင်းပိူင်းသႂ် သႃႇသၼႃႇႁိူင်းပိူင်းသႂ်ၵႂႃႇၶၢဝ်းၼႃႈၼၼ်ႉၵေႃႈ မၼ်းပဵၼ်ၼႃႈတီႈပုၼ်ႈၽွၼ်း ၽူႈမီးၸေႇတၼႃႇႁဝ်းၶဝ် လူဝ်ႇလႆႈမေႃၸွႆႈထႅမ်ၵၼ်သေလႄႈ ဢၼ်ပဵၼ်လုၵ်ႈလၢၼ်ႁဝ်းလႄႈသင် သႃႇသၼႃႇႁဝ်းလႄႈသင် မၼ်းၸင်ႇတေႁႂ်ႈႁိူင်းပိူင်းသႂ်ၵႂႃႇၶၢဝ်းၼႃႈၼႆ ၼႆၶႂ်ႈသင်ႇထိုင် ၽူႈမီးၸေႇတၼႃႇႁဝ်းၶႃႈ မီးၸိူင်ႉၼႆၶႃႈ။